လၢတ်ႈလၢၼ်ႇၵၼ်ဝႆႉဝၼ်းၼေႃႈ။ ပီႈဢိူၺ်း မၼ်းယူႇၼၼ်ႉၼႃႇ ၽဝ ဝိၼႃႇ ၽဝ တုၵ်ႉၶမႃးၸုင် မီးၽုင်လုၵ်ႈႁူပ်ႉႁၢင်ႈ ၼွင်ႉဢမ်ႇၸၢင်ႈယဵပ်ႇယၢင်ႈ သူပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၼ်ၸွၼ်။ ၵၢမ်ႇပၢၼ်ဢွၼ် ယိင်းမႃးပီႈ တေသမ်ႉပၼ်လုၵ်ႈယိင်းပိူၼ်ႈထိင်း ပႅင်ႇဢဝ်သဵင်လုမ်းလုမ်း။ ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵတ်ႉ ၽၢတ်ႇယၢၼ်တီႈႁိူၼ်းတီႈယေးယဝ်ႉ တီႈပႂ်ႉမိူဝ်းၵႂႃႇၶိုင် ပႂ်ႉၼွၼ်းငတ်းတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၽဝ် လႆႈဢဝ်ပွၵ်ႈငိုၼ်းဢွၼ် သႅင်ၼၢင်းယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူဝႃႈ သူဝႃႈၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်သွၼ် ဝႃႈၼၼ်ၼေႃႈ ၽွႆးသွၼ်တူၺ်း တီႈၼႂ်းလုၵ်ႈယိင်း ပိူၼ်ႈထိင်းပႆထိုင်ၶွပ်ႈဝၼ်းလီ။ ၶီႈတီႈသၢႆ ပီႈဢၼ်ဝႃႈၵမ်းၼႆႉ ႁဝ်းတေၸၼ်ၼႆႉ ၶူပ်းယုၵ်ႉမိုဝ်း ဢွၼ်ၸၼ်ၵၢင်မိုဝ်းတူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢပ်ႇ ၵွၼ်းမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိၼ် ဝၼ်းၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႁဝ်းတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢိူၺ်း ၼွင်ႉတေပဵၼ်ႁိုဝ်ၵၼ်ယူႇ ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉပွင်တၢင်ႇဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇသတ်း သၢႆလႅတ်ႇ ၽတ်းဢဝ်လႄႈလႄႈ ယွင်ႈသူၼႆႉ ပေႃးႁဵဝ်ႈ ပေႃးဝၼ်းၵူၺ်း ဢႃႇယွၼ်ႇၼေႃႈ။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈၼႃႇၼႃႇ ၵႅဝ်ႈမႃးသူၼႆႉ ႁွမ်ႁႅင်းပိူၼ်ႈ ဢဝ်ပီႈမၼ်းႁွမ်ႁဝ်း ႁွမ်ႁဝ်း။ ပီႈဢိူၺ်း ၼႆႉတႄႉ မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢိူၺ်း ဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်လွင်ႈတွင်းႁူတ်း မႅင်ႇႁဵတ်းယႃႇမူၺ်ႉ။ သဝ်းတီႈလႂ်ၵေႃႈ ႁဝ်း ႁဝ်းတေ တေပိုတ်ႇၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼေႇၼၢမ်ႇ တေထိုၵ်ႈႁဝ်း လဵၵ်ႉလိုၼ်းၸိုၼ်ႈဝၢၼ် တေပိုတ်ႇသႂ်ႇလႄႈ တေပိုတ်ႇသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ ဢမ်ႇၼဝ်ႈ တၢင်းႁူႉၼမ် တၢင်းၵမ်ႇၵေႇ တၢင်းၵိၼ်ၼမ် ၸင်ႇတွင်ႉၶူၼ်ႉ တၢင်းဝူၼ်ႉၼမ် ၸင်ႇၶႄႇယွင်ႈ ထုၵ်ႇၸႂ်မီး ဢမ်ႇလီၸႂ်ၽိုင်ႈ ထုင်းဢမ်ႇလီႁႂ်ႈယႃႉ ၽိင်ႈဢမ်ႇၵျႃႉႁႂ်ႈထွၼ် ထၢင်ႇဢွၼ်ႇထၢင်ႇဢိတ်း ၸၢင်ႈၶႄႇႁူင် ထၢင်ႇလူင် ၸၢင်ႈၶႄႇႁၢမ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းသူင်ႇၵၢပ်ႈဢၢပ်ႈ ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇၶေႃ ဢေႃးဝႃႇတ ပုတ်ႉထ ၵေႃးတမ ၽြႃး လႄႈ တၢင်းၵဵဝ်ႇၸႃး ၼင်ႇႁိုဝ်သႅင်ၾႆး တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈထွင်ႇပိူင်ပၼ် ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး ႁူပ်ႉထူပ်းတၢင်းၶိုၼ်ႈယႂ်ႇ တၢင်းမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်း ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ်ၶမ်းၼႂ်း ၸေႇတၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်းၵၼ်ၼႆလႄႈ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈႁဝ်းသွင်ၵေႃႉ လႆႈၼင်ႈႁိမ်းၽၢင်ၼမ်ႉမဝ်း ယၢမ်းမိူဝ်ႈၽွင်းၸေႃႇမုၼ် ပွႆႇ 23 ထၢမ်ၵၼ်တွပ်ႇသေလႄႈ လွင်ႈႁၵ်ႉတႃႇပုၼ်ႈဢဝ် သိူဝ်ၸႂ်မႅၼ်ႈၸႂ် ဢွင်ႇၼမ်ႉမဝ်းသႂ် ၸၢႆးလႄႈၼၢင်းလႆႈ လၢတ်ႈၵၼ် ဢၼ်ဝႃႈႁၵ်ႉႁဝ်းၼႆႉ ႁႂ်ႈမၼ်းယၢဝ်းလူင်ၵႂႃႇ မိူၼ်ၼမ်ႉမဝ်း။ ပေႃးၼၢင်းဢွၼ်ႇသမ်ႉ ၶိုၼ်းလႆႈၸင်းၸၢႆးပီႈၵႂႃႇ ယႃႇလိုမ်းၵႂၢမ်းဢၼ်သူႁဝ်းလႆႈလၢတ်ႈၵၼ်။ ၵေႃႈႁၵ်ႉၸၢႆးပီႈ ၼွင်ႉဢိူၺ်း ယူႇၵႆၵၼ်မႃးၵေႃႈ ၸ ၸႂ်ၸၢႆးၵေႃႈ တေဢမ်ႇၸၢင်ႈႁိုဝ်လိုမ်း။ ပီႈၸၢႆးႁၵ်ႉဢမ်ႇၸၢၼ်း ၼမ်မႃးၵေႃႈ တိုၵ်ႉလႆႈၵႂၢင်ႈ ၼွင်ႉဢိူၺ်း။ ပီႈၸၢႆးဢမ်ႇၸႂ်သိူဝ်း ပီႈၸၢႆးၼမ်ႉတႃလႆ ၸၢႆးပီႈတေယွင်ႈ မႄႈၼၢင်းႁၼ်ၼွင်ႉငိုၼ်း ပေႃႈၼၢင်းၵေႃႈႁၼ်ၸွမ်းၵၼ်။ ၵေႃႈႁၵ်ႉၸၢႆးပီႈ ၼွင်ႉဢိူၺ်း ယူႇၵႆၵၼ်မႃးၵေႃႈ ၸႂ်ၸၢႆးၵေႃႈ တေဢမ်ႇၸၢင်ႈႁိုဝ်လိုမ်း။ ပီႈၸၢႆးႁၵ်ႉဢမ်ႇၸၢၼ်း ၼမ်မႃးၵေႃႈ တိုၵ်ႉလႆႈၵႂၢင်ႈ ၼွင်ႉဢိူၺ်း။ ပီႈၸၢႆးဢမ်ႇၸႂ်သိူဝ်း ပီႈၸၢႆးၼမ်ႉတႃလႆ ၸၢႆးပီႈတေယွင်ႈ မႄႈၼၢင်းႁၼ်လွင်ႈငိုၼ်း ပေႃႈၼၢင်းၵေႃႈႁၼ်ၸွမ်းၵၼ်။ ဢမ်ႇလိုမ်းဝၼ်းႁဝ်းလႆႈ ၼင်ႈႁိမ်းၽၢင်ၼမ်ႉမၢဝ်း ၺႃးမိူဝ်းၽွင်းၸူဝ်ႈမုၼ် ပွႆး 23 ၵၢင်ၸႂ်ဢွၼ်ႇပီႈၸၢႆး ၶႂ်ႈၶိုၼ်းၵႂႃႇမၼ်းၼၢင်း ပႃးၸဵမ်ပၢၼ်ငိုၼ်းၶေႃးၶမ်းသေ ၵူၺ်းဝႃႈၼၢင်းပီႈ ၼွင်ႉဢိူၺ်း ဢမ်ႇၸၢင်ႈႁွတ်ႈမႃးလႆႈ ၵွပ်ႈၸႂ်လႆႈႁူႉၶၢဝ်ႇလွင်ႈပၢၼ်ငိုၼ်း ၸႂ်ဢဝ်ဢမ်ႇၸႂ်သိူဝ်း ၵွပ်ႈၸႂ်ပဵၼ်ၵူၼ်းၽၢၼ် ပွႆႇဝၢင်းပၼ်ပီႈတီႈႁိမ်းၼမ်ႉမၢဝ်းသႂ် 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 ပွႆႇဝၢင်းပၼ်ပီႈတီႈႁိမ်းၼမ်ႉမၢဝ်းသႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈတၢင်းႁူႉ တၢင်းမေႃ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸိူဝ်ႉၶိူဝ်းတႆး ပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ ထွမ်ႇတႅဝ်းငဝ်း တေႃႇထိုင်ပၢႆၸႃႇၵ ၸႅၵ်ႇမႅင်ႇၽႄ သျႄးၵၼ် ၼမ်ၼမ်သေလႄႈ ႁူပ်ႉထူပ်းထုၵ်ႇၺႃးၵၼ်တီႈလႂ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သူပ်းမေႃဢႃႇ ၼႃႈမေႃယုမ်ႉတေႃႇၵၼ် ဢုပ်ႇၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ မေႃဢေႃႈမေႃၶႃႈ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ပီႈၼွင်ႉႁဝ်းၶႃႈၼေႃႈ တီႈၶဝ်ႈၼေႃႇလီႇ ၵွင်မွင်းယၢမ်းမႃး လႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢူဝ်ႈ ၼမ်ႉၵႂၢမ်းၼႆႉ ယၢမ်ႈလႆႈယိၼ်းႁေ ပွၵ်ႈပေႃႈၸေးလေး ပဵၼ်ၼမ်ႉၵႂၢမ်းၽႂ်လႂ်ၶႃႈ။ ပဵၼ်ၼမ်ႉၵႂၢမ်းၶွင်ၸၢႆးသၢႆလႅင်း ႁွင်ႉၵူပ်ႉၵူႈၵၼ် တင်းၽူႈပဵၼ်ဢမတ တင်းတႅမ်ႈတၢင်းႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်းၶႃႈ ႁူမ်ႈႁွမ်းပွင်ၵၼ် တင်းၸၢႆးသၢႆမၢဝ်း ၼႂ်းၶႅပ်းၶူၺ်ႇလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၼမ်ႉၵႂၢမ်းဝႃႈ ပွႆး 23 လႄႈ ၼမ်ႉမၢဝ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၵ်ႉပီႈၼွင်ႉတႆး ပိူၼ်ႈတဵၼ်း တီႈတူႉတႅၵ်ႇတႅင်ႇၼိူင်းၵၼ်တင်းၼမ်ႉမၢဝ်း။ ၵွပ်ႈပိူဝ်ႈသင်လႃႇ ၼမ်ႉမၢဝ်းထိုင်မီးတၢင်းဢယေးယႂ်ႇတေႃႇပီႈၼွင်ႉတႆးပေႃးတၢၼ်ႇၼႆႉ ၵွပ်ႈပိူဝ်ႈဝႃႈ ၼမ်ႉမၢဝ်းၼၼ်ႉ မၼ်းဢမ်ႇယၢမ်ႈဢူၼ် မၼ်းဢမ်ႇယၢမ်ႈၶုၼ်ႈ မၼ်းဢမ်ႇယၢမ်ႈႁိူတ်ႇ မၼ်းဢမ်ႇယၢမ်ႈႁႅင်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၼမ်ႉမၢဝ်း တၢင်းႁၵ်ႉႁႂ်ႈမၼ်းမူတ်းသႂ် ႁႂ်ႈမၼ်းယိုၼ်းယၢဝ်း မိူၼ်ၼင်ႇၼမ်ႉမၢဝ်းသႂ်၊ တၢင်းႁၵ်ႉၶွင်ၵူၼ်း ႁႂ်ႈမၼ်းတူႉတႅၵ်ႇတႅင်ႇၼိူင်း မိူၼ်ၼင်ႇၼမ်ႉမၢဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢထိပ်ႉပႄႇတီႈပွင်ႇ ၽူႈၶႅၼ်ႇၽူႈလဵင်ႉလွင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈတႅမ်ႈ လွင်ႈပၢႆးမွၼ်း လွင်ႈႁႆႈ လွင်ႈတိုင်ၶိူဝ်းတႆးႁဝ်း ထိုင်လႆႈဢဝ်မႃးႁွင်ႉဝွၵ်းဝၢၵ်ႈ လေႃႇမုၼ်တူၼ်ၸႂ်ပၼ်ၸိူဝ်ႉၶိူဝ်းတႆးႁဝ်းၶႃႈ ယူႇတႃႇသေႇၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ။ ယွၼ်းမႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပႃး တၢင်းလႅင်းယူႇထုပ်ႉပႃးၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်း ၸူမ်းသိူဝ်းၸွမ်း ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇ တၢင်းယူႇလီတၢင်းမၢၵ်ႈမီးသေလႄႈ လႆႈသိုဝ်ႉလႆႈၶၢႆၵၼ် လွင်ႈငိုၼ်းၶမ်းပိတ်ႉၸေး မွင်ၵေႃႉလႆႈၼိုင်ႈၵျၢပ်ႈ မွင်ၵေႃႉလႆႈသွင်ၵျၢပ်ႈ မွင်ၵေႃႉလႆႈတီႈလိၼ်မႂ်ႇ မွင်ၵေႃႉလႆႈတီႈႁိူၼ်းမႂ်ႇ မွင်ၵေႃႉလႆႈလူတ်ႉလႃးၵႃးၶီႇမႂ်ႇ မွင်ၵေႃႉလႆႈလႅၵ်ႈလၢႆႈပိၼ်ႇၵႃးမႂ်ႇ လႅၵ်ႈလၢႆႈၵႃးမႂ်ႇၵၼ် မိူဝ်ႈၼႆႉ ပၢႆပေႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၵိၼ်ၶဝ်ႈသႂ် လႄႈလႂ်ပႃးလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူႈၵႆတႆႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် တေႃႇပေႃးမႃးထိုင်ၵၢပ်ႈပၢၼ်လုၵ်ႈလၢၼ်မိူဝ်ႈလဵဝ်ၼႆႉၼႆၵေႃႈ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပိူၼ်ႈလႄႇၵမ်ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ၼႂ်းလိူၼ်ၼိုင်ႈႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼႆႉ ၵေႃႈတေလႆႈမီးဝၼ်းလီဝၼ်းထုၼ်း ၵေႃႈတေလႆႈမီးဝၼ်းပႅတ်ႈ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း တေလႆႈတွင်ႈထၢမ် တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်းၸႃႉၼပ်ႉတွၵ်ႇလိူၼ်လၢဝ် လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ မိူၼ်ၼင်ႇတေၸႃႉပုၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ႁဵတ်းပွႆးပၢင်ၶႅၵ်ႇ တေၸႃႉတေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၼႄႇ တႄႇၼႃႈႁိူၼ်းတႃယေးၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယေး တေၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၼႄႇ လုၵ်ႈၼၢင်းၼၢင်းမေး တေဢွၵ်ႇတႃႈပႆတၢင်းၵႆၼႄႇ တေဝၢၼ်ႇၵႃႈသွမ်းၼႃးၵဵဝ်းၸႃး တႃႇတီႈတေၽုၺ်ႇပၢင်လိၵ်ႈပၢင်တြႃး ဢဝ်လုၵ်ႈလၢင်းဢၢပ်ႇႁဵၼ်းလိၵ်ႈႁဵၼ်းလၢႆး ဢၢပ်ႇပဵၼ်ၵပီႇၶၢမ်ႇသၢင်ႇၺၢပ်ႈၸၢင်းၼႄႇ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းၼပ်ႉတွၵ်ႇၸွမ်းလိူၼ်လၢဝ်သေလႄႈ တေၸႃႉႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်းၼၼ်ႉ ႁႂ်ႈမၼ်းပဵၼ်ဝၼ်းလီဝၼ်းထုၼ်း ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈသေလႄႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ၼႆႉ ၶိူဝ်းတႆးႁဝ်းၼပ်ႉယမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ၶိူဝ်းတႆးႁဝ်း ပီတႆးႁဝ်း ပေႃး 2118 ၼီႈယဝ်ႉ 2000 ၵႂႃႇပီမိူင်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼပ်ႉယမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပီႈၼွင်ႉႁဝ်းၶႃႈ ပၢႆပေႃးပိူၼ်ႈၵေႃႈ လႄႇၵၼ်ငိူင်ႉဝႄႈဢေႃႈ။ ၼႂ်းၼိုင်ႈလိူၼ်ၼႆႉ ဢူဝ်ႈ လိူၼ်ၸဵင်ၼႆႉ တၢၼ်ႇလီငိူင်ႉဝႄႈဝၼ်းႁႅင်းၼေႃႈ ၼႂ်းၼိုင်ႈဝူင်ႈၼႆႉၼေႃႈ။ ဢူဝ်ႈ မိူဝ်ႈလဵဝ်ပဵၼ်လိူၼ်ႁႃႈၼေႃႈ လိူၼ်ႁႃႈၼႆႉ တၢၼ်ႇလီငိူင်ႉဝႄႈဝၼ်းႁႅင်းၼေႃႈ တီႈဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈဢွၼ်တၢင်း ၼၼ်ႉၼႃႇ မိူၼ်ၼင်ႇတီႈပုၵ်းႁိူၼ်းမႂ်ႇၼႆႉ ပီႈၼွင်ႉႁဝ်းၶႃႈ ႁဝ်းတေလႆႈၼပ်ႉတွၵ်ႇတူၺ်းဝႃႈ ဢႃႇယွႆႇႁဝ်းၵႃႈၼႆႉ ၸွင်ႇတေပုၵ်းလႆႈၼႂ်းပီၼႆႉ ႁဝ်းဢႃႇယွႆႇၵႃႈၼၼ်ႉ ၸွင်ႇတေပုၵ်းလႆႈ ၼၼ်ႉပိူၼ်ႈၼပ်ႉတွၵ်ႇတူၺ်းသေလႄႈ ပိူၼ်ႈတူၺ်းပီယဝ်ႉ ၵမ်းၼၼ်ႉၵေႃႈမႃးတူၺ်းလိူၼ်ၶႃႈ။ တေၸႃႉပုၵ်းႁိူၼ်းဝႃႈ သွင်ႇမင်ႇၵလႃႇဝႃႈ တေၶိုၼ်ႈႁိူၼ်းမႂ်ႇဝႃႈ တေတႄႇၼႃႈႁိူၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈမႃးတူၺ်းလူး တေႁဵတ်းလိူၼ်ၵူပ်ႉၼႄႇ လိူၼ်ၵိၵ်ႉၼႄႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ သွင်ႇမင်ႇၵလႃႇ ပုၵ်းႁိူၼ်း ၶိုၼ်ႈယူႇႁိူၼ်းမႂ်ႇၼႆႉ တီႈပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ် 4 လိူၼ် 6 ယဝ်ႉၵေႃႈလိူၼ် 12 ၼႂ်းၼိုင်ႈပီၼႆႉ ပိူၼ်ႈလႄႇၵၼ်ၵမ်ႈၼမ်ၼမ်ၼႆႉ သၢမ်လိူၼ်ၼႆႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ်ၵိၵ်ႉဝႃႈ ပဵၼ်လိူၼ်ၵမ်ဝႃႈ လိူၼ် 8 ဝႃႈ လိူၼ် 10 ဝႃႈ ပႅၵ်ႉသမ်ႉဝႃႈ ၼႂ်းလိူၼ်ၵမ် ပဵၼ်လိူၼ်ၵူပ်ႉ လိူၼ် 8 လိူၼ်ၵူပ်ႉ လိူၼ် 10 လိူၼ်ၵူပ်ႉသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၵမ် မၼ်းပဵၼ်လိူၼ်ၵျၢင်ႉလိူၼ်ၵမ် ပိူၼ်ႈဢမ်ႇႁဵတ်း၊ လိူၼ်ပႅတ်ႇ ပိူၼ်ႈႁၢင်ႈႁႅၼ်းတႃႇတီႈတေၶဝ်ႈဝႃႇ၊ လိူၼ် 10 ယူႇၼႂ်းၵၢင်ဝႃႇ ပိူၼ်ႈၵေႃႈဢမ်ႇလႄႇၵၼ် ၶိူဝ်းတႆးႁဝ်းၼေႃႈ။ ပၢႆဢမ်ႇပေႃး ပိူၼ်ႈၵေႃႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်လိူၼ်ၼၼ်ႉၼၼ်ႉ ဝူင်ႈၼၼ်ႉၼၼ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတေၸႃႉတေၼႃႁိူၼ်းတႃယေး။ မိူဝ်ႈဝၼ်းမိူဝ်ႈၼႆႉ မၼ်းပဵၼ်လိူၼ်ႁႃႈ ၵမ်းတေလႆႈႁႃငႃး ဢမ်ႇတၼ်းလႆႈသိူဝ်ႈၽႃႈ ပေႃးလႆႈၽိတ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ မၼ်းပဵၼ်လိူၼ်ၵိၵ်ႈပႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 26 လိူၼ်ပီႈၼွင်ႉတႆးႁဝ်း လိူၼ်ႁႃႈလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈ။ တၢင်းတီႈဢမ်ႇလီၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉတႄႉ။ တၢင်းတီႈဢမ်ႇလီၶီႈတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈႁူဝ်ပူဝ်ႈ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းလူႉႁၢႆတၢႆပႅတ်ႈဝႃႈ ၺႃးၽႃႉၽႃႇဝႃႈ ၵႂႃႇတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၺႃးပိူၼ်ႈဢဝ်လၢၵ်ႈၼၢၵ်ႈမႃးငႃၵိၼ်ႁႅမ်ၵိၼ်လၢႆဝႃႈ ၸႃႉၸိူဝ်းၼႆႉလူး။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးထႅင်ႈၼႃႇ။ ဢမ်ႇလီတေလႃးလႃး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမွင်ၵေႃႉၼႆႉၵေႃႈ ဢထၢင်ႇယႂ်ႇတေႃႇပိူၼ်ႈ၊ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢထၢင်ႇယႂ်ႇတေႃႇငိုၼ်းၶမ်းပီႈၸေး တၢင်းႁၢင်ႈလီလႅပ်ႈလဝ်း ၵိုင်ႉၵၢင်ႉ လႅၼ်ႈၸွမ်းပိူၼ်ႈ ၵမ်းလိုၼ်းသုတ်းမႃးၵေႃႈ ဢမ်ႇမီးၶႃႈ ပိူၼ်ႈပေႉၵိၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်ႈလီယုပ်ႈယွမ်းယဝ်ႉ ဢမ်ႇမီးၽွၼ်းလီတေႃႇပိူၼ်ႈယဝ်ႉ ပိူၼ်ႈပိတ်ႉလူင်းႁိူၼ်းဝႃႈ ဢဝ်ၶူဝ်းပိုဝ်ႉဢွၵ်ႇၽၵ်းတူပႃႇတႅင်းဢႃႉ ၶႅပ်းတိၼ်ပေႃးဢမ်ႇတၼ်းလႆႈ ၼႅတ်ႈလႅၼ်ႈဢွၵ်ႇပၢႆႈပႅတ်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆဢႃႉ ဝၼ်းတီႈဝႃႈ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ပေႃးၽႂ်ဢမ်ႇၶႂ်ႈပဵၼ်ၼင်ႇၼၼ်ၵေႃႈ ငိူင်ႉဝႄႈၶႃႈ လိူၼ်ႁႃႈ ၶိူဝ်းတႆးႁဝ်း ပိူၼ်ႈၵူပ်ႉၵူႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းမၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ်မၼ်းမူၼ်ႈ ဝၼ်းသိူဝ်း 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈ။ တၢင်းႁိူင်း ပိုင်ႈသႂ်ႇၽႃႈတီႈသႅင်ႇ ၶီႈတူၵ်းသႂ်ႇၼင်ပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႈ 17 ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢမျၢတ်ႈၼမ်ႉတွၼ်း တီႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ သူးတွင်းတိူင်ႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢမျၢတ်ႈၼမ်ႉတွၼ်း တီႈလႆႈၼမ် မိူၼ်ၼင်ႇ ရႃႇၸႃႇဢုပ်ႉပိူင်ႇဝၢၼ်ႈမိူင်း ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇၼၼ်ႉၵေႃႈ တေလႆႈတူင်ႉ တေလႆႈၼိုင် ယူႇၸွမ်းႁဝ်း ဢမ်ႇပေႃးႁိုင် မၼ်းတေၶၢႆၶၢတ်ႇ ၵူႈမိူဝ်ႈၵူႈဝၼ်း။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးတႃႇဝုၼ်ႇပုၼ်ႈၽွၼ်း ၵဵဝ်ႇၸႃႉ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၼေႃႈ တေၸႃႉသႂ်ႇၽုၼ်ႇသႂ်ႇပုၺ် မၢၵ်ႇၶေႃႈလိင်းလမ်းယႆ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းမိူင်းၽၢင် ၸဝ်ႈၶွင်သူၼ်မၢၵ်ႇၸွၵ်း ၸႃႉၸိူဝ်းၼႆႉၼေႃႈ မၢၵ်ႇမူႇ မၢၵ်ႇဢုၼ် မၢၵ်ႇမူင်ႈ မၢၵ်ႇလၢင်းဢႃႉ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ ဢဝ်လုၵ်ႈဢဝ်ႁူၺ်ႇ မိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆဢမ်ႇပေႃး ဢလူဝ်းလူဝ်း ၸိူဝ်းၸႃႉတေၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈဝၼ်း မိူဝ်ႈၼႆႉ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉ ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပေႃးႁိူၼ်းႁဝ်းဢိပ်းၼၢမ်ႇတၢၼ်ႇ ႁိူၼ်းႁဝ်းၼႂ်းႁိူၼ်းႁဝ်းမႆႈၼၢမ်ႇတၢၼ်ႇ တေမႃးတႆႈတီႈၸဝ်ႈတီႈၸဝ်ႈတၢင်းၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈၼေႃႈ။ တႆႈယူႇတီႈၸၢၼ်းႁိူၼ်းႁဝ်းၵေႃႈလႆႈလီ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇၼႂ်းဝဵင်းၵဵင်းမႆႇၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈၵၼ်။ ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၸႄႈတွၼ်ႈလမ်းပုၼ်း တင်းၸႄႈတွၼ်ႈ ၵူႈဢိူင်ႇဢိူင်ႇ ၵူႈတူင်ႇဝဵင်း မႃးပုၵ်ႉၸွတ်ႇလႆႈ ၼႂ်းဝဵင်းမိူင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ၵၢတ်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၶိဝ်ၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃႈလႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၵေႃႈ ဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း ၵႃႈၼၼ်ႉၵူၺ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်း ၵႂႃႇဝႆႉပၼ်ယဝ်ႉၼေႃႈ။ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸွတ်ႇတီႈမႄႈဝၢင်းၼေႃႈ တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မႃးတီႈမႄႈဝၢင်း တီႈႁိူၼ်း ပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸွတ်ႇလႆႈတီႈၼၼ်ႈ။ တၢင်းလွႆတဝ်ႈတၢင်းႁွတ်ႈၵေႃႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သီႇယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သႂ်ႇ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း မႄႈၼႃးၸွၼ်း မႄႈမႃးလႆး မႄႈၸႅမ်ႇ တူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႉၸွတ်ႇလႆႈတီႈၼၼ်ႈ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈဢေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတႅမ် မႄႈၸႅမ်ႇ မွၼ်ႇၸႅမ်ႇ ၸႃႉၸိူဝ်းၼႆႉၼေႃႈ။ လႅၼ်လိၼ်ၶဵင်ႇလၢဝ် မႄႈတႅင် လႅၼ်လိၼ် မႄႈလိမ်း မႄႈတႅင် ၸႃႉၸိူဝ်းၼႆႉ။ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် တီႈမႄႈတႅင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင် ၽႅပ်ႉမႅပ်ႈတီႈၵျေႃႇလႄး ၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းႁဝ်းၼၼ်ႉ ပုၵ်ႉၸွတ်ႇလႆႈတီႈၼၼ်ႈ တီႈႁိူၼ်းပေႃႈလဵင်ႉတွင်ၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မႄႈဢၢႆးတႃႇတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႉ ၵဵဝ်ႇလူၺ်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ တၢင်းပဵၼ်ယူႇၶွင်ႁဝ်း။ တႃႇႁဝ်းတေသိုဝ်ႉလူတ်ႉလႃႈၵႃးၶီႇဝႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႉၵျႃႉ ႁဝ်းတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ပီႈၸေးႁဝ်း ပဵၼ်ၵူၼ်းဝၼ်းသွၵ်ႉၵျႃႉ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇ ၵူၼ်းဝၼ်းသွၵ်ႉၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၼင်ႇႁိုဝ်ဢႃႇၼႃႇဢမ်ႇၼၢတ်ႈႁဝ်း တေႁိူဝ်ႈႁိူင်းပိူင်းသႂ် မၢၵ်ႈမီးၵႂႃႇၼႃႈ လႄႉၵၼ်သုင်သွင်ၸႂ် သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တီႈႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်လၢႆ လႄႉၵၼ်သုင်သွင်ၸႂ် သီလႅင် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢႃႇၼႃႇဢမ်ႇၼၢတ်ႈဝႃႇသၼႃႇၵၼ်တေႃႇတေႃႇၶႃႈ လႄႉၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး ဝၼ်းသွၵ်ႉၵျႃႉၼေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႉၵၼ်သုင်သွင်ၸႂ် သီၶဵဝ် သီလိူင် သီလမ်ၶႃႈ ၵူၼ်းဝၼ်းသွၵ်ႉၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႉၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပေႃႈလုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸွတ်ႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈလွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်ႁႃႈလပ်း ပီႈၼွင်ႉႁဝ်းၶႃႈၼေႃႈ။ တီႈပဵင်းလူင် လၵ်းတႅင်ႇ ၵႂႃႇတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈၼေႃႈ။ ပေႃးပဵၼ်ၼႂ်းဝဵင်းဝဵင်းႁႅင် ပီႈၼွင်ႉမႁႃထၢတ်ႈ ၵွင်းလူမ်း သႅၼ်ႁႆ မႃးတီႈၼႂ်းဝဵင်းဝဵင်းႁႅင်ၶႃႈ။ ပေႃးလုၵ်ႉတၢင်းၵွင်းလူမ်း တေၵႂႃႇၵဵင်းမႆႇ မႃးၺႃးႁူင်းယႃသေႇယုင်ႇ တေမႃးၺႃး သႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်ၼၼ်ႉၵမ်းလဵဝ်ဢေႃႈၶႃႈ။ ၸပ်းၵၼ်တင်းတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸိုဝ်ႈဝႃႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ ၼႂ်းဝဵင်းဝဵင်းႁႅင်ၼေႃႈ။ ယဝ်ႉၵေႃႈ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ် ၵွပ်ႈပိူဝ်ႈဝႃႈ သွၵ်ႈၵျႃႇလႄႈၸၼေႇၼၼ်ႉ ပဵၼ်ယၢၼ်သူႇၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇၵူၼ်းသွၵ်ႈၵျႃႇ ထုၵ်ႇၵၼ်တင်းၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉလွႆဝႃးဝီး လွႆၸၢင်ႉ ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် တေလႆႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ်ႁႃႈလွင်ႈ ၵမ်းတေမႃးသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ယွၼ်းလွပ်ႈမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၸၢႆးသၢႆလႅင်း ထႅင်ႈၼိုင်ႈပုၵ်ႈၶႃႈ ၸိုဝ်ႈဝႃႈ ယႃႇၵဝ်ႇၸႂ်ၸၢႆးယွင်ႇ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ယႃႇပေႁႂ်ႈၸႂ်ပီႈယူႇငဝ် ယွၼ်းႁၵ်ႉသူၼွင်ႉလၢႆပီယဝ်ႉ။ ယႃႇၵဝ်ႇႁႂ်ႈၸႂ်ပီႈယွင်ႇ ၽွင်းသူၼွင်ႉဢီးလူၸႂ်ၼႆ ႁူဝ်ၸႂ်ၸႂ်လူလႅဝ်ၸွမ်းသူ ၵွပ်ႈသင်ၼွင်ႉၼၢင်းႁဵတ်းႁႂ်ႈပၼ်ၸႂ် ယၢပ်ႇယိုၼ်းၵွပ်ႈသူၼႂ်းၸႂ်ပီႈၶၢမ်ႇ ၶီၸႂ်ပီႈမုင်ႈမွင်းတႃၵွၼ်ႇသူ။ ဢွၼ်ႇသၢဝ်ၼွင်ႉလဝ်ႈဢိူၺ်း ၸွင်ႇႁူႉ ၸႂ်ႁၵ်ႉသူၼွင်ႉၼႃႇယဝ်ႉ ယူႇၵႂႃႇမွင်းပႂ်ႉတၢင်းႁၵ်ႉသူ ဝၼ်းလႂ်ၵေႃႈ ပီႈဢမ်ႇလႆႈငိၼ်းၶၢဝ်ႇ ႁူဝ်ၸႂ်ၸႂ်လူလႅဝ်ၸွမ်းသူ ၵွပ်ႈသင်ၼွင်ႉၼၢင်းႁဵတ်းႁႂ်ႈပၼ်ၸႂ် ယၢပ်ႇယိုၼ်းၵွပ်ႈသူၼႂ်းၸႂ်ပီႈၶၢမ်ႇ ၶီၸႂ်ပီႈမုင်ႈမွင်းတႃၵွၼ်ႇသူ။ ဢွၼ်ႇသၢဝ်ၼွင်ႉလဝ်ႈဢိူၺ်း ၸွင်ႇႁူႉ ၸႂ်ႁၵ်ႉသူၼွင်ႉၼႃႇယဝ်ႉ ယူႇၵႂႃႇမွင်းပႂ်ႉတၢင်းႁၵ်ႉသူ ဝၼ်းလႂ်ၵေႃႈ ပီႈဢမ်ႇလႆႈငိၼ်းၶၢဝ်ႇ ႁူဝ်ၸႂ်ၸႂ်လူလႅဝ်ၸွမ်းသူ ၵွပ်ႈသင်ၼွင်ႉၼၢင်းႁဵတ်းႁႂ်ႈပၼ်ၸႂ် ယၢပ်ႇယိုၼ်းၵွပ်ႈသူၼႂ်းၸႂ်ပီႈၶၢမ်ႇ ၶီၸႂ်ပီႈမုင်ႈမွင်းတႃၵွၼ်ႇသူ။ ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵူမ်ႈၵွမ်ႈၼွမ်းဝႆႈ သႃႇထိုင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈထွမ်ႇတႄႇငဝ်ႈ တေႃႇထိုင်ပၢႆ လႆႈသျႄးပၼ် လႆႈၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းၸၢႆးသၢႆလႅင်းၼေႃႈ။ တႆးၵေႃႉတႆးသေႇ ပီႈၼွင်ႉၵၼ်ၼေႃႈ ၵူၼ်းတီႈပိူၼ်ႈမိုတ်ႈၵိုတ်းၸွမ်းၵၼ် တင်းပေႃႈထဝ်ႈသၢႆမၢဝ်းၶႃႈ ပိူၼ်ႈႁွင်ႉၸွမ်းၵၼ် ၼႂ်းၶႅပ်းၶူၺ်လဵဝ်ၵၼ် ၼမ်ႉၵႂၢမ်းၼႆႉ ၸိုဝ်ႈဝႃႈ ယႃႇၵဝ်းၸႂ်ၸၢႆးယွင်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ႁႃႈလွင်ႈ တေသိုဝ်ႉလူတ်ႉလႃႈၵႃးၶီႇလႆႈ ဝၼ်းမိူဝ်ႈၼႆႉၵေႃႈ လႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ တေမီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 28 ပဵၼ်ဝၼ်းႁူဝ်ၶဝ်ႈၶႃႈဢေႃႈ။ ယဝ်ႉၵေႃႈ တၼင်းလႃႇ ဝၼ်းၸၼ် တီႈ 29 ပွၵ်ႈတႃႇႁူႉ ဝၼ်းပုတ်ႉ တီႈ 1 ၼႂ်းတဵင်ႈငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဢင်းၵၢၼ်း တီႈ 30 ဝၼ်းထုၼ်း ၸႂ်ႈၼႄ ပေႃႈၸေးလေး တေသိုဝ်ႉၸွင်ႇလႆႈၶိူင်ႈၸၢၵ်ႈ ဢမ်ႇလီႁဵတ်းၶႃႈ။ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ယွၼ်းသုၼ်ႇယွၼ်းလၢပ်ႈလႆႈလီၼႃႇ ဝၼ်းၼၼ်ႉတႄႉ ၵူၺ်းၼႃႇ လွင်ႈၶိူင်ႈၸၢၵ်ႈ ငိူင်ႉဝႄႈၶႃႈ။ ဝၼ်းဢင်းၵၢၼ်း တီႈ 30 ဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉၵဵင်းႁၢႆး မႄႈလဵင်ႉလမ်းပၢင်း လဵင်ႉၸဝ်ႈတီႈၸဝ်ႈတၢင်း ပေႃႈၸေးလေး လႆႈဝၼ်းလႂ် ဝၼ်းတီႈ 28 29 30 လႆႈလီၼႃႇၼေႃႈ။ တၢင်းၼူၺ်ႇတၢင်းလႃႇ ဢင်းၵႃးၶႃႈ သၢမ်လုၵ်ႈဝၼ်းၼႆႉ လဵင်ႉလႆႈလီၼႃႇ။ ၵူၺ်းၼႃႇ ဝၼ်းတီႈ 1 ဢမ်ႇလီလဵင်ႉၶႃႈ ပဵၼ်ဝၼ်းပွၵ်ႈတႃႇႁူး ဝၼ်းပုတ်ႉ ၽီဢမ်ႇၵိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တီႈလဵၼ်ႇႁႃႈၸၵ်းသၢၼ် ႁဝ်းၶႃႈလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ သီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းဝဵင်းၶျႆးၼႄႇ ႁိမ်းႁွမ်းဝဵင်းၶျႆးၼႄႇ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈသၢမ်ပွၵ်ႉ 3 သွႆး 3 တီႈဝဵင်းၶျႆးၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၶွင်တႄႉတႄႉ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၵဵင်းႁၢႆးၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 27 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ႁႃႈလွင်ႈ 4 ၶမ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးၶမ်းငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ ၶဝ်ႈၼႃႈၵျွင်း ၼႃႈၽၢႆတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ၵေႃႉၵိူတ်ႇပီပိုင်ႈပီဢိင် ပီၼၵႃးၶမ်းငူးယႂ်ႇ လႆႈတီႈၵျွင်းဝတ်ႉၽြႃးသိင်ၶႃႈ။ တေၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးၼေႃႈ ၸႄႈတွၼ်ႈမႄႈႁွင်ႈသွၼ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈၼေႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၼႆႉၶႃႈဢေႃႈ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႉၸွတ်ႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်း မႄႈႁွင်ႈသွၼ်ၶႃႈ တၢင်းၸၢၼ်းမိူင်းၼႆႉ ၸႃႉၸိူဝ်းၼႆႉၼေႃႈ။ မႃးပုၵ်ႉၸွတ်ႇၼႂ်းဝဵင်းမိူင်း မႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈဝၼ်းၸၼေႇ ဝၼ်းသဝ် သိုဝ်ႈတၢင်းလိူၼ်ႁႃႈ လိူၼ်ႁႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး သွင်လုၵ်ႈဝၼ်းၼႆႉၶႃႈ။ ပေႃးပဵၼ်လိူၼ်ႁႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇႁဝ်း ႁဝ်းတေသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃးႁိူၼ်းတႃယေးလႄႈ သိုဝ်ႉၶွင်မီးၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇလီႁဵတ်းဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ပၢႆပေႃးပဵၼ်ဝၼ်းမႁႃႇသရေႃးၵ ၽိူဝ်ႇသင်ၵေႃႈ မၼ်းပဵၼ်လွင်ႈသုၵ်ႉယုင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ပဵၼ်ဝၼ်းလိတ်ႉတႃႇတိတ်ႉထိၵေႃႈယဝ်ႉ သိတ်ႉထိၸုၵ်ႉလၢပ်ႈၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း လႆႈလိုဝ်းၵၢၼ်မိူဝ်ႈၽုၵ်ႈ ပေႃးၸေးလေး တေၵႂႃႇပုၵ်ႉၸေႃႇမႃးဝႆႉတႆႈ ဢဝ်ၸုၵ်ႈဢဝ်လၢပ်ႈ ပုၼ်ႈၼိုင်ႈ တေတႆႈပႅတ်ႈလိူၼ်ႁႃႈလပ်းဢေႃႈ လႆႈၶႃႈၼေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉတၢင်းမိူင်းၽၢင်ၶႃႈ။ တုၵ်းယွၼ်းၼမ်ႉၵႂၢမ်း ၵွပ်ႈသင်ၸၢႆးၶႂ်ႈပဵၼ်ပိုၼ်း ႁူမ်ႈလူၺ်ႈပီႈၼွင်ႉတၢင်းၶူဝ်မုင်း သရပီး ပီႈၼွင်ႉလမ်းပုၼ်းပႃး တုၵ်းယွၼ်းၵၼ်မႃးလၢႆဝၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပီႈၼွင်ႉလမ်းပုၼ်း ပႂ်ႉထႃႈထွမ်ႇယိၼ်း ၵႂၢမ်းတႆးပၢၼ်ၵဝ်ႇၸွမ်းၵၼ်ၶႃႈ။ တီႈလႆႈတုၵ်းယွၼ်းၵၼ်မႃးၼေႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵွပ်ႈသင်လႃႇ ၸၢႆးဢိူၺ်း မႂ်းၶႂ်ႈပဵၼ်ပိူၼ်ႈ ၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈ။ တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၼမ်ႉၵျေးၸူးၸႂ် တီႈပီႈၼွင်ႉႁဝ်းၶႃႈ ယူႇဝၢၼ်ႈမိူင်းလႂ် လႆႈၸွႆႈၵၼ်သျႄး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းမိူင်းတႆးၶႃႈၼေႃႈ တႆးဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢၢင်ႇၵႃႇတီႈ 30 ပွၵ်ႈတၢဝ်ႁူး ဝၼ်းပုတ်ႉတီႈ 1 ၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈၼေႃႈ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပီႈၼွင်ႉမိူင်းပၼ်ႇ ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇတီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႇ ၸႃႉၸိူဝ်းၼႆႉ ပုၵ်ႈၸေႃႇလႆႈတီႈၼႂ်းဝဵင်းတၢင်းယၢၼ်း။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ တႆးဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇႁဝ်း ၽႂ်ၸပ်းတဵၼ်းတႆႈ ဝၼ်းဢၢင်ႇၵႃႇတီႈ 30 လႄႈ ပွၵ်ႈတၢဝ်ႁူး ဝၼ်းပုတ်ႉတီႈ 1 ၵွပ်ႈပိူဝ်ႈဝႃႈ တီႈတၢင်းမိူင်းထႆး ပိူၼ်ႈတေပိုတ်ႇၽုၺ်ႇဢွၵ်ႇၵၼ် ဝၼ်းၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူၺ်ႈတီႈ 5 ပၢတ်ႇၼႆႉၶႃႈ။ ဝၼ်းတီႈ 1 ၼၼ်ႉ တေပဵၼ်ဝၼ်းယုၵ်ႉယွင်ႈ ဢဵၼ်ႁႅင်း ၼႂ်းမိူင်းထႆး ဢဵၼ်ႁႅင်းၵၢၼ်ယၢၼ်မိူင်း ၵူႈတီႈၵူႈတၢင်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးၸူၵ်ႈမီးလၢပ်ႈႁေ ပွၵ်ႈတိူင်ႇ ၵၢဝ်ႇယွၼ်းသူးတွင်း တိူင်ႇဝၼ်းတီႈ 30 ဝၼ်းတီႈ 1 ၸိူဝ်းၸႃႉမီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ဢမ်ႇႁိုတ်ႇဢမ်ႇႁႅင်ႈ တၢင်းႁူဝ်ၵေႃႈမႃး တၢင်းႁၢင်ၵေႃႈ လႆမႃးၼွင်းမႃးတႃႇသေႇ ၵေႃႈတႆႈၼႂ်းဝၼ်းတီႈ 30 လႄႈ ဝၼ်းတီႈ 1 ပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ ၸိုဝ်ႈသုၵ်ႈပိုၼ်းဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇၼႆႉ ပေႃးႁဝ်းဢဝ်ပိုတ်းၼူၵ်ႉပိုတ်းၼူ ပိုတ်းသတ်းယိုဝ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ပေႃးႁဝ်းလႆႈဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ် တၵ်းတေလႆႈၶိတ်းတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢမျၢတ်ႈၼမ်ႉတွၼ်းႁဝ်း တၵ်းတေလႆႈလူး။ မွင်ၵေႃႉလႆႈတၢင်းယူႇလီၶႃႈ မွင်ၵေႃႉလႆႈတၢင်းမၢၵ်ႈမီးၶႃႈ မွင်ၵေႃႉလႆႈတၢင်းသုၵ်ႉၶၶျၢမ်းသႃႇ မွင်ၵေႃႉလႆႈတၢင်းယူႇလီၵိၼ်ဝၢၼ် မွင်ၵေႃႉလႆႈၼႃႈၵၢၼ်တီႈၶိုၼ်ႈယႂ်ႇ မွင်ၵေႃႉႁူပ်ႉထူပ်းပေႃႈလဵင်ႉမႄႈလဵင်ႉတီႈလီလီ မွင်ၵေႃႉလႆႈၵေႃႉႁၵ်ႉတီႈလီ ၽူဝ်မေးတီႈလီ လုၵ်ႈလၢင်းတီႈလီ မွင်ၵေႃႉၵေႃႈလႆႈႁွမ်သိမ်းပိတ်ႉၸေးငိုၼ်းၶမ်း လႆႈၼမ်လိူင်ႇ မွင်ၵေႃႉသုၼ်ႇလၢပ်ႈၼႆႉ မိူၼ်ၼင်ႇပိူၼ်ႈဢၢပ်ႈပၼ်ယူႇတႃႇသေႇ တေတႆႈပၢတ်ႈလႂ်ၵေႃႈ ပိူၼ်ႈလႆႈၸူၵ်ႈလႆႈလၢပ်ႈ လႆႈႁူဝ်သွင်းႁူဝ်သႅၼ်ၵၼ်ယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈၼေႃႈ။ မိူၼ်ၼင်ႇမၢၵ်ႇၵၢင်ႇမႆႉယိုဝ်းလိၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ႁဝ်းတၵ်းတေလႆႈ ဢမျၢတ်ႈၼမ်ႉတွၼ်း တေလႆႈမျၢတ်ႈထွၵ်ႈမျွၵ်ႈပၼ်ႁဝ်းၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမဵင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်း ပွတ်းၸရေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ၶႅၼ်းတေႃႈႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆႇတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 26 ၼႂ်းဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေႃႈၼႆႉၵႂႃႇၼႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႉမီး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉႁၵ်ႉၵူၺ်း ယႃႇယွႆႈၼမ်ႉတႃ၊ ယႃႇ ယႃႇထၢင်ႇဝႃႈ ၸၢႆးႁဝ်းၸင်းသူ ၵွပ်ႈတိၼ်ၼၼ်ႉ ၸၢႆးၵႂႃႇမီးဝႆႉၵႆ ဢမ်ႇလိူဝ်လႆႈ ၸၢႆးတေၽၢတ်ႇယၢၼ်။ ၼွင်ႉႁၵ်ႉႁုၺ်ႇ ယႃႇလိုမ်းၸၢႆးၼႃႈ၊ ႁွတ်ႈထိုင်တၢင်းလႂ် ၸၢႆးႁၵ်ႉသူ ႁူဝ်ၸႂ်ၸၢႆးတႃႇၼၢင်းၵေႃႉလဵဝ်။ ယုမ်ႇၸႂ်ပီႈၸၢႆး ၼွင်ႉယႃႇငဝ် တေၽၢတ်ႇၵႆပႆမႃးၵိၼ်ၸႂ် ဢမ်ႇတွၼ်ႈၺႃးၵေႃႈ ပီႈပေႃးငဝ် ပဵၼ်ၸိူင်ႉႁိုဝ်ၵေႃႈ ပီႈတေၵႂႃႇ ႁူဝ်ၸႂ်ဝၢႆးယဝ်ႉ မိူဝ်ႈၽၢတ်ႇၵၼ် ၼႂ်းႁူဝ်ၸႂ်ပဵၼ်ၽႆးၵွပ်ႈသူ ႁၼ်ၼွင်ႉၼၢင်းသမ်ႉၼမ်ႉတႃလႆ ၵၢင်ၸႂ်ၸၢႆးၵေႃႈဢမ်ႇၶႂ်ႈၵူဝ် ႁူဝ်ၸႂ်ဝၢႆးယဝ်ႉမိူဝ်ႈၽၢတ်ႇၵၼ်။